ႁဝ်းလူဝ်ႇမိူဝ်းၵႃႉထႅင်ႈၵွၼ်ႇၵႂႃႇ၊ ပေႃးမိူဝ်းၵႃႉမၼ်းပဵၼ်လႄႈ ဢဝ် ပွတ်း ၵမ်းဢေႇ တၢင်းၶၢႆ ဢဝ်ၶၢႆၵူႈမဵဝ်း၊ ဝူဝ်းၵေႃႈတၢၵ်ႇ ၵႂၢႆးတၢၵ်ႇ မႃႉတၢၵ်ႇ မူတၢၵ်ႇ မၢၵ်ႇၽိတ်ႉမၢၵ်ႇၶိူဝ် ၵိူဝ်ပၼ်ဢဝ်ၶဝ်ႈသၢၼ်တၢၵ်ႇ မႃတၢၵ်ႇ မႅဝ်းတၢၵ်ႇ၊ ပိူၼ်ႈၶႂ်ႈသိုဝ်ႉသိုဝ်ႉ ပိူၼ်ႈမႃးၶၢႆသိုဝ်ႉ။ လူဝ်ႇဝႃႈသင်ဢႃႈ ၶၢႆမႃ ၶၢႆမႅဝ်း ၶၢႆလႅဝ်း ၶၢႆၵွင်ႈ၊ ႁဝ်းတေလႆႈၶၢႆၵူႈမဵဝ်း၊ ၶၢႆၶူဝ်း ၶၢႆလဵင်ႉ ၶၢႆၵဵင်း ၶၢႆမေႃႈ ၶၢႆၸေႃႉ ၶၢႆဝၢၼ်ႇ ၶၢႆၵႃႈသၢၼ် ၶၢႆပႃႈၼဝ်ႈ။ ၵူၼ်းသဝ်းၵေႃႈၶၢႆ ၵူၼ်းသိုဝ်ႉ လူဝ်ႇဝႃႈယၢင်ႇမႃးၵေႃႈ ဝႃႈ ဢၢႆႈၶဝ်ႁဵတ်းႁိုဝ် သၢဝ်ၽေႃး 5000။ လူႇ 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 ဢူဝ်ႈ ပဵၼ်ၸႂ်ပဵၼ်ၵူၼ်းၼႃႇ။ ပေႃးပိူၼ်ႈထၢမ်ၼႆ ယူႇမိူင်းသႃႇသၼႃႇၵေႃႈ သူယႂ်ႇၼၢတ်ႈ၊ ႁဝ်းယူႇမိူင်းၽွမ်ႉမဝတ်ႉတီႇ သူဝႃႈလႆႈၵမ်းလဵဝ်။ ဢဝ်မိူင်းၽွမ်ႉမဝတ်ႉတီႇၼႆႉ ႁဵတ်းလႅၼ်၊ ယူႇမိူင်းၽွမ်ႉမဝတ်ႉတီႇ ဝႃႈလႆႈၵမ်းလဵဝ်။ ႁဝ်းယူႇမိူင်းသႃႇသၼႃႇၵေႃႈၼႆ သူဢမ်ႇလူဝ်ႇလႆႈ။ လူဝ်ႇလႆႈယဝ်ႉ။ မိူင်းသႃႇသၼႃႇၵေႃႈၼႆႉ တႄႉ ပႆႇပႅၵ်ႇၶၢႆႉယဝ်ႉ မူၺ်ႉၵၼ်ၼႆတႄႉ ပဵၼ်ဢမျၢတ်ႈတီႈၵၼ်ယဝ်ႉ။ ၽူႈၼမ်းမိူၼ်ၵႂၢမ်းမၼ်းၵေႃႈ လူဝ်ႇဝႃႈသင်ဢႃႈ ၵႂၢမ်းထုင်းပိူၼ်ႈဝႃႈ ပိူၼ်ႈလႆႈၶဵမ်ႁဝ်းၵႂႃႇ ပိူၼ်ႈလႆႈၶဵမ်ႁဝ်း ပိူၼ်ႈလႆႈၶဵမ်ႁဝ်းၵႂႃႇၼႆ ႁဝ်းလူဝ်ႇလႆႈထႆပိူၼ်ႈမႃးယဝ်ႉမႃး။ လူဝ်ႇႁူႉပီႈလီ ဢၢႆႈမၼ်းၼႆႉ လႆႈလူး လႆႈလူင်းတဵမ်တိုၵ်း ၼႃႈလႆႈလူဝ်ႇဝႃႈသင် ၼမ်ႉမူႇယူႇပဵၼ်ၸူႉပဵၼ်ၸူႉလႄႈ ႁိူဝ်းသၢင်ႈၽေႃးၵေႃႈလႆႈ လႆႈလူင်း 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 ၵႃႈၼၢႆးသထေးၵေႃႈၵႂႃႇ မႄႈဢၼ်ပဵၼ်ဢလွင်း မႄႈဢလွင်းၵေႃႈၵႂႃႇ ၸဝ်ႈထိုင်ဢူႈၶဝ်ၼႃႇလူး ဢလွင်းၵေႃႈၵႂႃႇ ၼၢႆးသထေးၵေႃႈ ၸဝ်ႈထိုင်ၽူင်း လူင်းလူင်းၵႂႃႇ ႁိူဝ်းသၢင်ႈၽေႃး 5000 ၼႆႉ လူဝ်ႇဝႃႈမိူဝ်းသိုပ်ႇတႄႉယဝ်ႉ ထူဝ်းမႃး မႃးပုၵ်ႉဢလၢမ်းငၢမ်းလူင် တႅမ်ႈ လႅၵ်ႈမၢတ်ႈသႂ်ႇငၢမ်း ၶေႃၶဝ်မေႃလဵင်ႉလူးၶဝ်တႄႉ ၶဝ်လႆႈသွၼ်မႃးတီႈပိၺ်ႇၺႃႇသီႇ တီႈယႃႇသီႇၼၼ်ႉၼႃႇ ၶဝ်လႆႈသွၼ်မႃး ၶေႃႈမၢတ်ႈၵႂၢမ်းၶဝ်လူး တႅမ်ႈသႂ်ႇငၢမ်းငၢမ်း ဢဝ်ပိဝ်ယုင်ႈယုင်ႈ ဢဝ်မႃးႁေ ႁိူဝ်းသၢင်ႈၽေႃး ၵႃႉပေႃးၶၢႆလီ ထႃႇၼႃႇပေႇတိူင်း မိူင်းၶမ်းၽွင်းမဝတ်ႉတီႇ ဝႃႈၼႆလႄႈ သူၸဝ်ႈၶႂ်ႈမႃးသိုဝ်ႉသိုဝ်ႉ သူၸဝ်ႈမႃးၶၢႆၶၢႆၶၢႆ ၶႂ်ႈလႆႈသၢင်ႈမီးၵူႈမဵဝ်း ၶႂ်ႈလႆႈဝူဝ်းမီး ၶႂ်ႈလႆႈၵႂၢႆးမီး ၶႂ်ႈလႆႈမူမီး ၶႂ်ႈလႆႈမႃမီး ၶႂ်ႈလႆႈမႅဝ်းမီး ၶႂ်ႈလႆႈၵွင်ႈမီး ၶႂ်ႈလႆႈလႅဝ်းမီး ၶႂ်ႈၶၢႆမႃးၶၢႆလႆႈ ၶႂ်ႈသိုဝ်ႉမႃးသိုဝ်ႉလႆႈ ၼၼ်ႉပဵၼ်ၵႃႈသိုဝ်ႉၵျူဝ်ႇႁိူဝ်းသၢင်ႈၽေႃး ပေႃးသူဢမ်ႇပေႃးမႃးသိုဝ်ႉထႅင်ႈ ပေႃးသူဢမ်ႇပေႃးၶၢႆမႃးသိုဝ်ႉထႅင်ႈ ပေႃးသူဢမ်ႇပေႃးသိုဝ်ႉမႃးၶၢႆထႅင်ႈ မႃး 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 သူၸဝ်ႈၼႂ်းမိူင်းၵလိင်ႇၵရဵတ်ႈ ဢီႇမဵတ်ႈမီး ၽၵ်းသူမ်ႈမီး ၽၵ်းၸူဝ်ႈမီး ၽၵ်းၵၢတ်ႇၵႅင်မီး မၢၵ်ႇၽိတ်ႉမီး မၢၵ်ႇၶိူဝ်မီး ၵိူဝ်မီး ထူႇၼဝ်ႈမီး မေႃႈမီး ဝၢၼ်ႇမီး ဢမ်ႇၸၢင်ႈသင် ႁဝ်းဢမ်ႇၶၢႆၼႆလႄႈ မီးၵူႈမဵဝ်း ၶၢႆၵူႈမဵဝ်း တဵမ်ၶဝ်ႈ ၵူၼ်းထဝ်ႈၶၢႆ ၵူၼ်းၼုမ်ႇၶၢႆ မႃး ၶႂ်ႈမႃးသိုဝ်ႉၵေႃႈလႆႈ ပဵင်း လူဝ်ႇ ဢူဝ်ႈ ၽူႈၵႃႉႁဝ်းၸႃႉလႃႈ တေၵေႃႈမီး တေၵေႃႈမီး မိူင်းၵလိင်ႇၵရဵတ်ႈ ၶိုၼ်းတူႇလုၵ်ႈသႅင်ၵမ်းၵေႃႈမီး မႃးထႅဝ် မႃးထႅဝ် ၵမ်းပူၼ်ႉ 500 ဢွင်ႇပႃႇတီႇသေႃး ၵမ်းၼႆႉ ဢမ်ႇလူဝ်ႇမေႃႁိူဝ်းသၢင်ႈၽေႃး 5000 လူဝ်ႇပၼ်တၵ်ႉသဵင် ႁုပ်ႈလုမ်းလုမ်းၵႂႃႇ ၵမ်းၼႆႉ ႁႂ်ႈပိူၼ်ႈသုမ်းပၼ်ၶိင်းႁဝ်း မူၼ်ႈၸႂ်ယဝ်ႉ ၶျၢမ်းၶျႃႇၵႂႃႇ ဢမ်ႇလႆႈသဵင်ႈသီမူႇသေပႄႉ ၵမ်းၼႆႉ ဢွင်ႇၼႃႇ ဢွင်ႇၼႃႇ ႁဝ်းၸဵတ်းၵၼ်ၵေႃႈ ႁႂ်ႈပေႃးၸေးႁိူၼ်းလူးၵွၼ်ႇၼႃႇ ၵမ်းၼႆႉ ၵိၼ်ၵျေႃႇၵမ်းၵေႃႈ ႁိူဝ်းသၢင်ႈၽေႃး 5000 ယဝ်ႉ ၵမ်းၼႆႉ ၵမ်းပူၼ်ႉ 500 ၵွႆး ႁဝ်းႁုပ်ႈလႆႈမူတ်း ၵမ်းၼႆႉ ပဵၼ်မႃးၵေႃႈ ပေႃးလီၺႃႇ ပေႃးလီၵမ်းဢွၼ်တၢင်းဢႃႈတႄႉ မၼ်းၵိၼ်ပိူၼ်ႈမူတ်းမူတ်း မဵဝ်းၼၼ်ႉတႄႉ မၼ်းဢွင်ႇသဵင်ႈသဵင်ႈဢႃႈ။ ပေႃးမႃးဝတ်ႉတီႈသမ်ႉမႃး ၵမ်းၼႆႉမႃး မဵဝ်းၼႆႉ ပိူၼ်ႈမၢၵ်ႇ မၼ်းမၢၵ်ႇတူႉမၢၵ်ႇမူႉမႃးပၼ်ၼႆမႃး တင်းပိၺ်ႇၺႃႇႁဝ်းၼႆႉ ၶၢမ်ႇၸွမ်းႁူႉၸွမ်းႁၼ် မၼ်းၵႄႈလိင်ႇၵႄႈလဵၼ်ႈၼႆႉ လွင်ႈပႅတ်ႉၸၢင်ႇလႅၼ်ၸၢင်ႇ ၶဝ်ပႆႇႁူႉယူႇ ဝႃႈၼႆမႃး ၵႂႃႇၶႅၼ်းမႃးၶႃႈ ၵႂႃႇ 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 ၵႂႃႇၽေး ယိူဝ်ႉ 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 ၵႂႃႇထႅင်ႈဢေႃႈ။ ႁိူၺ်း လၢၼ် ဢေႃႈၶႃႈ ယူႇလႃႇၼႆႉ ယူႇမိူဝ်ႈလႂ်။ တူၺ်းဢဝ်ၶႃႈလႄႈ ပူႇ ယူႇလႂ်ၵေႃႈ ၶႃႈဢမ်ႇတႅပ်းလူင်းၼႆႉ တႅမ်ႈဝႆႉၶႃႈၼႆႉ ႁိူဝ်းသၢင်ႈၽေႃးၵေႃႈ တႅမ်ႈဝႆႉၵူႈၽၢၼ်ၶႃႈၼႆႉ ဢလႃႇမႃးၶႃႈၵေႃႈ တၢင်ႇဝႆႉၶႃႈၼႆႉ ႁိူဝ်း သူမီးၸပ်းၸႃႇလူင်ႁႂ်ႈၼေႃႈ ၼႆၼေႃႈ ၸပ်းၸႃႇလူင်ႁႂ်ႈၼႆႉ မၼ်းၸႂ်ႈၶႃႈ မၼ်းပဵၼ်ဢလၢမ်ႇႁႂ်ႈၼႆႉ လၢမ်ႇယၢင်ႇ လၢမ်ႇႁႂ်ႈ မၼ်းပဵၼ်ၼႃႇမႄႈၼႃႇမႃႉႁဝ်းၶႃႈ မိူင်းႁဝ်းၶႃႈ တိူင်းႁဝ်းၶႃႈ ပဵၼ်မုၵ်ႉၸုမ်းႁဝ်းၶႃႈ ၼႂ်းၸိုင်ႈတိူင်းမိူင်းၽွင်းမႃးဝႃႈတီႈၶႃႈ ၼႂ်းၸဝ်ႈလုင်းၸဝ်ႈပူႇ ပိူၼ်ႈမႃးၼႆႉ ပိူၼ်ႈၽႅၼ်ၸွၵ်ႇၸႃႇလူင်ၸိူင်ႉႁိုဝ် ပွၵ်ႈ သူၼႆႉ မီးၸွၵ်ႇၸႃႇလူင်ႁိုဝ်ဢႃႈ တုင်းဢႃႈတေႃႈ တုင်းဢႃႈၼႆႉဢႃႈ တုင်းတူၺ်းၶႃႈၼႆႉ ႁဝ်းၶႃႈတႅမ်ႈဝႆႉၼႃႇယိူင်း ဢၢႆႈႁၢမ်ႈႁူႉမဵဝ်းၼႆႉ သင် တူဝ်မွၵ်ႈၵူႈၵၢင်ၵၢင်ႁၢမ်ႈႁူႉၶႃႈ ႁႂ်ႈႁူႉ မၼ်းပဵၼ်တူဝ်သင်မဵဝ်းၼႆႉ မၼ်းပဵၼ်ၶေႃႈမၢတ်ႈၵႂၢမ်းၶႃႈ ၶေႃႈမၢတ်ႈၵႂၢမ်းၵေႃႈဢမ်ႇႁူႉ တူဝ်လီၶႃႈ ဢၢႆႈလီၵေႃႈဢမ်ႇႁူႉ ဢမ်ႇႁူႉဢႃႈ ၵႂႃႇပႃႇလင်မႃးၼႆႉ ဢမူႉတြႃး သူၸဝ်ႈႁႂ်ႈပႅတ်ႈၶႃႈလႃႈ။ ပေႃးထုၵ်ႇၸႂ်လႆႈၵေႃႈဢဝ် ပေႃးဢမ်ႇထုၵ်ႇၸႂ်ၵေႃႈပႅတ်ႈၼၼ်ႉၼႆၼႃႇ။ ဢေႃႈ ၼၼ်ႉၶဝ်မႃးၵႂႃႇမႃးၶၢႆဢႃႈ တူၺ်းဢဝ်ၶႃႈ မီးႁူႉမဵဝ်း ႁႃး ၸႃႉတႄႉႁေ ၸႃႉတႄႉႁေ။ လၢၼ်ႁဝ်းမႃးၵႃႉမႃးၶၢႆၵေႃႈ ၸူမ်းယဝ်ႉ ပူႇဝႃႈ ဢူႈသူမႃး ဢေႃႈ မႃးၶႃႈ ႁဵတ်းလႄႈမႃးဢႃႈ ဢီႈမၼ်းမႃးယဝ်ႉၼႆ မႃးဢမ်ႇႁူႉၶႃႈယဝ်ႉ။ ၵူၺ်းၵႃႈ ဢူႈသူၼႆႉ ဢွၼ်တၢင်းမႃးၵႃႉမႃးၶၢႆမိူင်းႁဝ်းၼႆႉ ဢေႃႈ မႃးၶႃႈ ႁႃမိူဝ်းဝႆႉၶႃႈ ဢူႈႁဝ်းႁႃမိူဝ်းဝႆႉၶႃႈလူင်။ မိူဝ်းလၢႆလၢႆပီလႃႈ တွင်းလၢၼ်တွင်း တွင်း မိူဝ်းလၢႆလၢႆပီလႃႈ လၢၼ်ႁဝ်းတွင်း လႆႈမွၵ်ႈ 20 ပီပၢႆၶႃႈၵႂႃႇ။ ၼၼ်ႉၼႃႇ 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 လၢၼ် ဢူႈသူၼႆႉ လွင်းႁႆႈၼႃႇ ထူၼ်ႈဢဝ်ဝႆႉဢႃႈ ဢူႈႁဝ်းလွင်းႁႆႈၼႃႇၶႃႈ။ မေႃယႃၶဝ်ႈတႅၵ်ႇၵေႃႈလွင်းႁႆႈ ႁဵတ်းသူၼ်ၵေႃႈတင်းလွင်းႁႆႈ ဢူႈႁဝ်းၼႆႉ လွင်းလႆႈတီႈၶႃႈဢႃႈ။ ၵမ်းလွင်းၼမ်ႉ ၵမ်းလွင်းမွၵ်ႇၶႃႈ ဢူႈႁဝ်းၼႆႉ ဢမ်ႇလႆႈၶႃႈ။ ၼၼ်ႉတႄႉၸႂ်ႈလႄႈ လွင်းငိုၼ်းလွင်းၶမ်း လၢၼ်ႁဝ်း မိူဝ်ႈလဵဝ်ၼႆႉ မၢၵ်ႇတႃၵဝ်ၼႆႉ လႆႈပၼ်မၼ်းမိူဝ်းၶွၼ်ႇၼိုင်ႈ လႄႈ ၵွပ်ႈပိူဝ်ႈမၼ်းမႃးလႄႈ ၵူဝ်မေးမၼ်းပွင်ႇဝႃႈၼႆ လုင်းဝႃႈၼႆ လႄႈ မိူဝ်းလႄႈ ၸွင်ႇလၢတ်ႈၸိူင်ႉႁိုဝ်မႃးႁိုဝ်။ ဢေႃႈ ဢၼ်လၢတ်ႈၸိူင်ႉမႃးတႄႉ လၢတ်ႈမႃးဢေႃႈၶႃႈ။ ၵူၺ်းၵႃႈ လၢတ်ႈမႃးၼႆႉၵေႃႈ သူၸဝ်ႈမီးလုမ်းဢေႃႈၶႃႈႁိုဝ်။ မီးဢိူဝ်ႈ။ သူၸဝ်ႈမီးၶုၼ်ႁေႃၶမ်းဢေႃႈၶႃႈႁိုဝ်။ မီးဢိူဝ်ႈ။ ပေႃးသူၸဝ်ႈမီးလုမ်းၵေႃႈ 7 ဝၼ်းႁိုဝ် လၢတ်ႈတႄႉလၢတ်ႈမႃးဢေႃႈၶႃႈ။ ဢေႃႈ ပဵၼ်ပွၵ်ႈမႃးတႄႉ ပဵၼ်ဢိူဝ်ႈ ၶိင်းဢိူဝ်ႈ တွင်းဢွင်ႇဢိူဝ်ႈ။ ဢမ်ႇႁူႉၶႃႈ ၶဝ်မိူင်းၼႆႉ မၼ်းၸႂ်ႈမိူင်းဢၼ်ၵိၼ်ငၢႆႈၶႃႈၸဝ်ႈ။ မိူင်းသႃႇသၼႃႇၵူႈတႄႉ မၼ်းလူဝ်ႇဝႃႈသင်ၶႃႈ။ တိုၼ်းလႆႈၵမ်းလဵဝ်ၶႃႈၼႆတႄႉ သမ်ႉမႃးထၢမ်ႁႃလုမ်း ထၢမ်ႁႃၶုၼ်ႁေႃၶမ်းၼႆႉ မိူဝ်ႈလႂ်လႃႇမႃးၼႆႉ ၽေႃးမႃးဝႃႈတီႈၶဝ်ဝႃႈ ယၢင်ႇမူၵ်ႉမူၵ်ႉၵူဝ်ႇၵူဝ်ႇၵႃႈငႃႈၶႃႈၸဝ်ႈ တႅမ်ႈမႃးၸွမ်းၽႃၶဝ်ၸိူဝ်းၼႆႉၶဝ် မီးၸၵ်းၸႃႇလူင်ၼႆႉၶႃႈ ၽႅၼ်ႇပီႇလူၼ်ႇတလၢၼ်ႇၶႃႈၸဝ်ႈ။ လၢတ်ႈၵေႃႈလႅပ်ႈၵႃႈၶႃႈၸိူဝ်းၼႆႉ တၢင်းၶၢႆၵေႃႈမီးႁၢင်ႈ မဵဝ်းမဵဝ်းဢႃႈ ၶႂ်ႈၶၢႆၵေႃႈၶၢႆ ၶဝ်ၵေႃႈသိုဝ်ႉၶဝ်ဝႃႈ ၶဝ်ၶႂ်ႈသိုဝ်ႉၵေႃႈၶၢႆ ၵႃႈသိုဝ်ႉတီႈၶဝ်ၵေႃႈၶၢႆၶဝ်ဝႃႈယဝ်ႉ။ မႃလူင်ၶဝ်ၶၢႆ ၶၢႆႁိုဝ်၊ မႅဝ်းလူင်ၶဝ်ၶၢႆ ၶၢႆႁိုဝ်၊ လႅဝ်းလူင်ၶဝ်ၶၢႆ ၶၢႆၵွင်ႈ ၶၢႆလႅဝ်း ၶၢႆမူတ်းႁႃႉ။ ၶိူဝ်းသၢဝ်းပေႃးမိၼ်ႁႃႈႁဵင် ၵႂႃႇသိုဝ်ႉၸူဝ်ႈၽလူင်ၵၼ်မူတ်းႁႃႉ မိူဝ်ႈလဵဝ်ၼႆႉ။ ဢႃးလူဝ်း ဝႆႉၼေႃႈ ၵႂႃႇလႆႈ ၵႂႃႇလႆႈ မႄႈမၼ်းႁဝ်းမီး ၵႂႃႇ မႄႈမၼ်းယိူဝ်ႉ ယိူဝ်ႉ ယိူဝ်ႉၵႂႃႇထႅင်ႈယဝ်ႉ။ ပဵင်းသထေးၶဝ် လုၵ်ႉလႂ်မႃးၶႃႈ။ ဢေႃႈ လုၵ်ႈမိူင်းမႃးၶႃႈ။ လုၵ်ႈမိူင်းသူၸဝ်ႈမႃးၶႃႈၼေႃႈ။ မိူင်းလႂ်ၶႃႈ။ တူၺ်းၶႃႈလႄႈ ၶႃႈတႅမ်ႈဝႆႉၶႃႈ ထၢမ်ထၢမ်ၶႃႈ။ မိူင်းၸၢတ်ႈလဵဝ် ၶႃႈတႅမ်ႈဝႆႉၶႃႈၼႆႉ ၶႃႈဢမ်ႇပႅတ်ႉသူၸဝ်ႈၶႃႈလူး။ ၵွႆးၵႃႈ ပေႃႈပဵင်းႁဝ်းၶဝ်ၼႆႉ မႃးမိူင်းႁဝ်းၶႃႈၼႆႉ မႃးၵႃႉမႃးၶၢႆၼႆႉ ဢမ်ႇလၢတ်ႈၵႂၢမ်းၸိုင်မႃးၶႃႈ။ ဢူဝ်ႈ လၢတ်ႈတႄႉလၢတ်ႈဢိူဝ်ႈ လၢတ်ႈတႄႉႁိုဝ်ၶႃႈ။ ၵွႆးၵႃႈ တၢင်းမၼ်းလၢတ်ႈမႃးလႄႈ တင်းၸိုင်ပီႈၼၢင်းႁဝ်းၶဝ် တေမႅၼ်ႈၵၼ် မႅၼ်ႈၵၼ်ႁူဝ်ယဝ်ႉ။ ၵွႆးၵႃႈ ပေႃးမႅၼ်ႈၵၼ်ၵေႃႈ မႅၼ်ႈၶႃႈ၊ ပေႃးမႅၼ်ႈၵၼ်ၵေႃႈ မၼ်းမႃးၵိၼ်လူၺ်ႈၵဝ်ၶႃႈ ၼွၼ်းလူၺ်ႈၵဝ်ၶႃႈ တေလႆႈဢဝ်ၸပ်းတွင်ႉပႃးတူဝ်ၵႂႃႇ။ ၶႃႈၼႆႉ ဢဝ်မၼ်းလၢႆၶႃႈ။ ၵွႆးၵႃႈ ပေႃးပႆႇလႆႈငိုၼ်းပႆႇလႆႈၶမ်း ပႆႇၸၢင်ႈၵိူတ်ႇလုၵ်ႈဢွၼ်ႇၼႆ တွင်းသင်ႇၵႂၢမ်းၸိုင်မႃးၶႃႈႁိုဝ် ၼႆၵေႃႈ ၶႃႈၶဝ်ၵေႃႈ မႃးယွၼ်းထၢမ်တူၺ်းၶႃႈဢေႃႈ။ ၸႂ်ႈတႄႉၸႂ်ႈၶႃႈ ၸဝ်ႈပီႈၼၢင်း။ မိူင်းၼႆႉ မီးလုမ်းႁိုဝ်ၶႃႈႁိုဝ်။ မီးဢေႃႈ။ မိူင်းသူၸဝ်ႈ မီးၶုၼ်ႁေႃၶမ်းႁိုဝ်။ မီးဢေႃႈ။ 7 ဝၼ်းၵွၼ်ႇၼႃႈ။ မၼ်းလႆႈပႆႇယဝ်ႉၶႃႈ။ ယဝ်ႉ ၵေႃႈလႆႈ ယူႇႁိုဝ်ၼၼ်ႉယဝ်ႉ။ ပွၵ်ႈၶိုၼ်ႈမႃး ပဵၼ်ဝေး ထၢမ်ႁႃလုမ်းၶႃႈ ထၢမ်ႁႃၶုၼ်ႁေႃၶမ်းၶႃႈ ၶဝ်ၼႆႉ ဢမ်ႇႁူႉၶႃႈယဝ်ႉ။ ဢေႃႈ လူဝ်ႇဝႃႈသင်မႃးၵေႃႈ ၵမ်းဢွင်ႇပွႆး မူတ်းမူတ်း ၵမ်း 500,000 ႁုပ်ႈၵမ်းလဵဝ်ၵႂႃႇ။ ဢဝ်သဵင်ႁဝ်းၵႂႃႇလႄႈ ဢဝ်သဵင်ႁဝ်းၵႂႃႇလႄႈ ၶမ်းၸူဝ်ႈလႄႈ မတ်ႉထႅၵ်ႇၵႂႃႇ။ ၵမ်းၼႆႉ ဢဝ်ဢမၢတ်ႈၶဝ် သမ်ႉဢဝ်သဵင်ၵႂႃႇမႃး ဢမၢတ်ႈၶဝ်ၵႂႃႇ။ ဢေႃႈ မႃးၵႃႉၶၢႆဢေႈ ၸဝ်ႈလၢၼ်ႁဝ်းဢေႈ။ ဢေႃႈ ႁဝ်းၶႃႈမႃးၵႃႉၶူဝ်းၶၢႆငိုၼ်းၶၢႆၶမ်းၶႃႈ မီးၵူႈမဵဝ်းၶႃႈယဝ်ႉ။ ဢေႃႈ ၸႃႉၶႃႈ ဢေႃႈ ၸူမ်းၶႃႈယဝ်ႉ။ မႃးလီမႃးတွၼ်ႈၶႃႈၼႆႉ သူၸဝ်ႈမိူဝ်ႈလဵဝ် ၶုၼ်ႁေႃၶမ်းမႃး ဢူဝ်း ႁွင်ႉၵေႃႈ တေမိူဝ်းၶႃႈ 7 ဝၼ်း ႁဝ်းၶႃႈၶိုၼ်ႈလုမ်းၶႃႈ။ ဢေႃႈ ၶိင်းၵေႃႈ ၶူတ်ႉၶူတ်ႉၶူတ်ႉ ဢဝ်သႃႇသႅင်မူၵ်းဝႆႉ ယွင်ႈၵမ်းႁေ ဢလွင်းၵေႃႈ တေႃႉၼႃႈတႃ ၶိင်းလႆႈမႃးလႄႇႁဝ်း။ မႃးၼႆႉ ၽႂ်ၵေႃႈဢမ်ႇတူၺ်းမၼ်းၸဝ်ႈၼႃႇ မႃး ၽႂ်ၵေႃႈဢမ်ႇတူၺ်းမၼ်းၼႃႇ ဢမၢတ်ႈၵေႃႈ ဢဝ်သႅင်မူၵ်းဝႆႉမႃး ပေႃးသႅင်မူၵ်းဝႆႉယဝ်ႉ ပေႃးၵႂႃႇၶၢမ်ႈမၼ်း ၶၢမ်ႈၸူဝ်ႈမႃး ပျွင်းထႅင်ႈမီးတၢင်းယဝ်ႉ ၵမ်းၼႆႉ သဵင်ၵွင်ႈၶဝ်ဢွၵ်ႇထႅင်ႈၵမ်းယဝ်ႉ တိုင်ႇႁေး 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 မတ်ႉၶႅၵ်ႇ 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 သဵင်ၶုၼ်ႁေႃၶမ်းႁၢႆ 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 မတ်ႉမူတ်း ယဝ်ႉ မိူဝ်ႈၽုၵ်ႈမႃး ၵမ်းၼႆႉ ၵူၼ်းလႆႈလႆလူင်းၵႂႃႇ တင်းဢလွင်းၶွင်ယွင်ႈ သူၸဝ်ႈတေဢမ်ႇလႆႈတူင်ႉၶႃႈ သူၸဝ်ႈတေဢမ်ႇလႆႈတူင်ႉၶႃႈ ႁိုဝ်တေဢမ်ႇလႆႈတူင်ႉ သဵင်ၶုၼ်ႁေႃၶမ်းႁၢႆၶႃႈ ၶႃႈဝႃႈ ဢေႃႈ ႁၢႆၵေႃႈယဝ်ႉၶႃႈၼႆႉ ႁဝ်းၶႃႈမႃးၶၢႆၵေႃႈ ယႃႇဝႃႈၶႃႈလႆႈလၵ်ႉ လႆႈသဵင်ၶုၼ်ႁေႃၶမ်း သဵင်ၵဝ်ႈၼမ်ႉၶႃႈ။ ဢူဝ်ႈ ႁဝ်းၶႃႈလႆႈသဵင် 10 ၼမ်ႉ 20 ၽႆးၶႃႈ။ သူသဵင်ၵဝ်ႈၼမ်ႉၵူၺ်း ႁဝ်းၶႃႈလႆႈ 10 ၼမ်ႉပၢႆ 20 ၽႆးၵွၼ်ႇၶႃႈ လွႆးလွႆးၵွၼ်ႇၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈ မီးဢထၢင်ႇၼိူဝ်သူၸဝ်ႈ လၵ်ႉသဵင်ႁဝ်းၶႃႈယဝ်ႉ။ မီးဢထၢင်ႇၵေႃႉၼႆႉၵေႃႉၼၼ်ႉၵေႃႈ ႁဝ်းၶႃႈတေမိူဝ်းၸူးၵၼ်ၵႆႁူဝ်ၶႃႈ။ ဢထၢင်ႇၵေႃႉလႂ်ၼႆႉၵေႃႈ ၸွင်ႇၵွႆႈမတ်ႉတီႈသၢဝ်ၵေႃႉၼၼ်ႉၶႃႈၼႆႉ။ မိူဝ်းၶႃႈလႄႈ မိူဝ်းၶႃႈ မိူဝ်းၶႃႈလႄႈ။ ၶဝ်ၶိုၼ်းလႆၶိုၼ်းမႃးပဵၼ်ဝႆႉ ပဵၼ်ဝႆႉ ႁူႉလႆႈဢႃႈ။ ဢေႃႈ တေၶိုၼ်ႈလုမ်း ၶဝ်ဝႃႈ မိူဝ်ႈၽုၵ်ႈၸဝ်ႈ ၶိုၼ်ႈလုမ်းၶႃႈ မိူဝ်ႈၽုၵ်ႈၼႆႉတႄႉ။ ၶိုၼ်ႈၵေႃႈၶိုၼ်ႈၵႂႃႇ သဵင်ႁဝ်းႁၢႆဢဝ်မႃး တၢမ်ႇဢွင်ႇယူႇမႃး။ ၶိုၼ်ႈယဝ်ႉ ၵမ်းၼႆႉ ၶိုၼ်ႈဢဝ်မႃး ၶဝ်ၶိုၼ်ႈလုမ်းဢဝ်မႃးမူတ်းဢဝ်မႃး ဢလွင်းဝၢင်းၵူၼ်းပၼ်ဝႃႈႁေ ဢၼ်ၵႂႃႇၸွမ်းၵွင်ၼႆႉ ၵူၼ်းပၢၵ်ႇၵူၺ်း။ တႃႇၵူၼ်းႁဝ်းၸိူဝ်းၼႆႉတႄႉ တႃႇသၢဝ်းၽေႃးႁႂ်ႈႁဵင် ႁႂ်ႈသိုဝ်ႈသိုဝ်ႈမၼ်း ပဵၼ်သိၼ်ဝႆႉ သတိဝႆႉ ဝီႇရိယဝႆႉ လပ်ႉလႅပ်ႈဝႆႉ သိုဝ်ႈသိုဝ်ႈမၼ်း။ ပေႃးၵဝ်ပႆႇမႃးၼႆ ပိူၼ်ႈမႃးႁူမ်ႈႁိူဝ်းသူ ၽၼ်းၵမ်းလဵဝ်ၼႃႇ။ ၵွင်ႈဢဝ်မီးၼမ်ၵေႃႈ ယိုဝ်းၵမ်းလဵဝ် ၽၼ်းၵမ်းလဵဝ် ယႃႇပေၶျေႃႉ။ ၵူၼ်းလႂ်ၵေႃႈယဝ်ႉ ပေႃးၵဝ်ပႆႇမႃးၼႆ ၵူၼ်းၵေႃႉၶဝ်မႃးသူယိုဝ်းပႅတ်ႈၼႃႇ။ ယႃႇပေပၼ်ၶဝ်ႈမႃးၼႂ်းပၢင်ႁဝ်းၼႃႇ။ ၵႅတ်ႇဝႆႉၵမ်းလဵဝ်။ ၵူၼ်းလႂ်မႃးၵေႃႈယဝ်ႉ ယိုဝ်းပႅတ်ႈၵမ်းလဵဝ်။ လူဝ်ႇဝႃႈ မိူဝ်ႈလဵဝ်ႁဝ်းၵေႃႈ ပိူၼ်ႈဝႃႈႁဝ်းမႃးၽိတ်းႁိူဝ်ႈၽိတ်းတိၵ်းတိၵ်း လူဝ်ႇဝႃႈမႃးၵေႃႈ ဢဝ်ၶဝ်ဝႃႈၵႃႈ ပေႃးႁဵတ်းၼႆ ၶဝ်ပေႃႇပဵၼ်မႃး ၵူၼ်းယွမ်ယဝ်ႉ ၵူၼ်းပီႈယဝ်ႉ မီးၵူၼ်းၸိူင်ႉႁိုဝ်ယဝ်ႉ ပေႃးပေႃႇမႃးၼႆ မိူဝ်ႈၵဝ်ၶိုၼ်ႈလုမ်းပႆႇလူင်း သူယိုဝ်းပႅတ်ႈၵမ်းလဵဝ်ၼႃႇ ၵူၼ်းၼႆႉၼႃႇ။ ဢေႃႈ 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 ပႂ်ႉမႃးႁေ ထူၼ်ႈမႃးပႆႇပႂ်ႉပႆႇထပ်ႉ ပႆႇထပ်ႉဝႆႉဢဝ်ဝႆႉ တႃႇတေၶိုၼ်းမႃးဝႃႈ ၸၢင်ႈမႃး ဢမၢတ်ႈဢၼ်ဢဝ်သႅင်ၵႂႃႇသူင်ႇၵေႃႈ ၶိုၼ်ႈလုမ်းၸွမ်းၶဝ်ၵေႃႈမႆႈ ဢေႃႈ ႁဵတ်းၶႃႈ။ ဢေႃႈ ၸဝ်ႈလၢၼ် မၢၵ်ႇတႃပူႇၼႆႉ ၸွင်ႇတႅၼ်းမႃး။ ပေႃးတႅၼ်းမႃးၼႆၵေႃႈ ဢဝ်ဝႃႈ ဝႃႈႁိုဝ်မႃးလႃႇ ဢလွင်းၸၼ်ဢွၵ်ႇမႃးၼႂ်းထူင် ဢဝ်ဝႆႉပဵၼ်ငိုၼ်းၵုၺ်ႇလၢႆလၢႆ ၵမ်းၼႆႉ ဢွၼ်ႇဢွၼ်ႇဢွၼ်ႇႁေ ၵဵၼ်းၵဵၼ်းႁေ ၶွၵ်ႈမႃးထႅင်ႈႁူၺ်ႇၼၼ်ႉၶႃႈလူးပူႇ။ တၢင်းမီးယူႇၵႃႈၼႆႉ တၢင်းၼႆႉ တွင်ႇတၢၼ်ႇၵၼ် ႁဝ်းယူႇတူၺ်း။ မၼ်းၸင်ႇၶွၵ်ႈလၢၼ်ဢိူဝ်ႈ ၶွၵ်ႈဢိူဝ်ႈ ၶွၵ်ႈလႆႈ။ မိူဝ်ႈသူၵူႈၵၢၼ်ၼႆႉ မီးလၢႆလႅၵ်ႈမၢတ်ႈသူ၊ ၽႂ်ၸဝ်ႈႁူႉႁၼ်သူ၊ ၽႂ်ႁူႉ ၽႂ်ယိၼ်း၊ ပေႃးၽႂ်ယိၼ်း မွၵ်ႇမႃးလူး။ ၶွၵ်ႈမႃးသိုဝ်ႈသိုဝ်ႈ ၵူၼ်းယိၼ်းၸွမ်းမၼ်း ၵူၼ်းႁၼ်ၸွမ်း။ မိူဝ်ႈၶူၵူႈၵၼ်တႃၵၼ်ၼၼ်ႉ ၽၢၼ် ၽႂ်ၵေႃႈၶၢမ်ႇလႆႈႁၼ် ၽႂ်ၵေႃႈၶၢမ်ႇလႆႈႁၼ်။ ၶဝ်ပၼ်ႇၵၼ်ၵွႆးၶဝ် ပေႃးၵွႆးၶဝ် ၶွၵ်ႈပၢၵ်ႇတႃပူႇႁူဝ်ၵွႆးလႃႈ။ ဢမ်ႇၸၢင်ႈၶွၵ်ႈၵူဝႃႈ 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 ဢမ်ႇၸၢင်ႈၶွၵ်ႈၵေႃႈလႆႈ လႆႈ မတ်ႉဢႃႈ မတ်ႉဝႆႉၵေႃႈမႆႈ မတ်ႉဝႆႉယဝ်ႉ ၶိင်းဢမၢတ်ႈႁူ ယဝ်ႉ ၵေႃႈမႆႈဢေႃႈ။ တီႈႁိူဝ်ႈၸဝ်ႈဝႃႈ တီႈႁိူဝ်ႈၸဝ်ႈဝႃႈ ၵမ်းဢွၼ်ႇၵမ်းၵွၼ်ႇၵေႃႈ ဢမၢတ်ႈလူင်ယႂ်ႇ ပေႃးၶီႈၸႂ် ႁဝ်းၽူႈပဵၼ်ၸဝ်ႈတင်းမီးလူင်ဢႃႈ မၼ်းၸင်ႇၵႅပ်ႈဝႆႉၼႃႇ မႃးၵေႃႈ ႁိူဝ်ႈၶႃႈလႃႈ လွင်ႈသင်ႇၵၢမ်ႇၸိူင်ႉမႃးၶႃႈ ၶႃႈၼႆႉ သင်ႇမႃးၸဝ်ႈပီႈၼၢင်း သင်ႇမႃး သင်ႇမႃးၸဝ်ႈပီႈၼၢင်း သင်ႇမႃးၸဝ်ႈပီႈၼၢင်း ယဝ်ႉ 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 ပေႃးသင်ႇမႃးဝႃႈ ၵွႆးၵႃႈ ပေႃးႁၼ်မႄႈယိင်း ပုမ်ၵႂ်ႈပီႈပွင်းၼႆႉ ပုမ်မၼ်းပေႃးတၼ်းပုမ်ႁိူဝ်း ယိူဝ်ႉယိူဝ်ႉ မိူဝ်းႁႃသူဝႃႈ ပဵၼ်လုၵ်ႈ ပဵၼ်မေးၵေႃႈပေႃးၼႆ သူပၼ်ငိုၼ်းပၼ်ၶမ်းမၼ်းၼႃႇ။ ၵွႆးၵႃႈ ပေႃးသူတေပၼ် တိုၵ်ႉဢဝ်လုၵ်ႈဢွၼ်ႇတၢၼ်ႇႁိူၼ်း ပေႃးမိူၼ်ၼႃႈၵဝ် ပၼ်ၵမ်းလဵဝ်ၼႃႇ။ ပေႃးမိူၼ်ၼႃႈၵဝ် ယႃႇပၼ်။ မႃး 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 ႁဝ်းယဵပ်ႇပုမ်ပီႈၼၢင်းႁဝ်းပႅတ်ႈ။ မႃး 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 ဢဝ်လုၵ်ႈတေႃႇပၢတ်ႇၶႃႈ တေႃႇပၢတ်ႇၶႃႈ။ ယႃႇပေယဵပ်ႇလၢၼ်ႁႂ်ႈၵမ်းၶႃႈ ယႃႇပေယဵပ်ႇလၢၼ်ႁႂ်ႈၵမ်းၶႃႈ။ ပေႃးယဵပ်ႇလၢၼ် မတ်ႉလႄႈ ၶဝ်ႈၸႂ် မတ်ႉဝႆႉလႄႈ မတ်ႉဝႆႉၵမ်းၼႆႉ မတ်ႉဝႆႉဢေႃႈ။ ဢေႃႈ ၵွႆးၵႃႈ တေႃႇပဵၼ်ၸဝ်ႈ ဢေႃႈ လုၵ်ႈၸဝ်ႈလၢႆၶုၼ်မိူင်းၵႆႁဝ်းယူႇၶႃႈ။ သဵင်သူႁၢႆၼႆႉ ဢထၢင်ႇပၢင်းႁဝ်းၶႃႈၼႆ။ ဝႃႈၼၼ်။ ဢထၢင်ႇပၢင်းၵေႃႈလီၶႃႈယဝ်ႉ။ ၶႄႇပဵၼ်ႁဝ်းလၵ်ႉတႄႉ။ ၵွႆးၵႃႈ မိူဝ်ႈလဵဝ်ၼႆႉ ႁဝ်းၶႂ်ႈယွၼ်းမတ်ႉၵူၼ်းၵေႃႉၼႆႉ။ ပေႃးၶႃႈမတ်ႉၵူၼ်းၵေႃႉၼႆႉ သူၸဝ်ႈၵူတ်ႇဢႃႈ ၼႂ်းပၢင်ႁဝ်းမႅင်။ ပေႃးသူၸဝ်ႈတေၵႂႃႇၵူတ်ႇ ပၼ်ႁဝ်းၶႃႈမတ်ႉၵူၼ်းၵေႃႉၼႆႉၼႃႇ။ ပေႃးသူၸဝ်ႈတေဢမ်ႇၵႂႃႇၵူတ်ႇ ဢမ်ႇပၼ်မတ်ႉမႅင်။ ႁိုဝ်လႃႇၶိင်း။ မတ်ႉလႆႈ မတ်ႉလႆႈ လုၵ်ႈၵူတ်ႇဢေႃႈ မႃး လုၵ်ႈၵူတ်ႇ ၶူဝ်းသူလူး။ မႅင်ဢႃႈ မတ်ႉၶိင်းဢႃႈ မတ်ႉလႆႈၵေႃႈမႆႈ ၵႂႃႇၵူတ်ႇလႆႈၵေႃႈမႆႈ ၵဝ်ၶႃႈတေၵႂႃႇ ၵူၼ်းပၢၵ်ႇပိူၵ်ႈၵၼ်ၼႆႉၼႃႇ သူသၢမ် သူၵူၼ်းပၢၵ်ႇပိူၵ်ႈ ၵူၼ်းသၢမ်ၵေႃႉ ယႃႇပေပွႆႇ ပေႃးသူပွႆႇဢမ်ႇလႆႈ ၵဝ်တေၵႂႃႇၵေႃႈမႆႈ ပေႃးၵဝ်ၵႂႃႇ ပေႃးၵဝ်ၸိူဝ်းၵႂႃႇၵူတ်ႇပၢင်ႁဝ်း ဝႃႈလႆႈတႄႉ ၶဝ်တေယိုဝ်းၵၼ်ၼႃႇ မၼ်းလႆႈ ၵဝ်ၵႂႃႇၵေႃႈမႆႈ ဢွၼ်ၵႂႃႇဢေႃႈ ႁႃးလႄႈ မီးလၢႆသဵင်သူ ၶွင်ၵူၼ်းၼၼ်ႉ ဢဝ်မႃးသူင်ႇၶွင်မၼ်းလႆႈယဝ်ႉလူး။ ၵႃႈၶႂ်ႈႁႃတႃမွၵ်ႈမႅင်း လိူမ်ႈႁႃလိူမ်ႈမႆႈ ပွတ်း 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 ဢီႈႁူႉၵေႃႈဢမ်ႇႁၼ် ၶိုၼ်ႈမႃးၶိုၼ်း ဢမ်ႇႁၼ်ၶႃႈ ဢမ်ႇမီးၶႃႈ။ ၵႃႈလႄႈ မီးလၢႆသဵင်သူ သူမီးထၢင်ႇၸိူင်ႉႁိုဝ်။ ၵွႆးၵႃႈ ယွၼ်းဢဝ်ၶႂၢင်ႉပွႆႇၵူၼ်းၵေႃႉၼၼ်ႉလႄႈ ဢမ်ႇပွႆႇ။ မၼ်းၼႆႉၵေႃႈ ၵႂႃႇသဵင်သူၼႆႉ ပဵၼ်မၼ်းၵေႃႈၵႂႃႇယဝ်ႉ။ မိူဝ်ႈမၼ်းၵႂႃႇသဵင်သူႁၢႆလူင်ၼႆႉ ပိူဝ်ႈမၼ်းၵႂႃႇၼႂ်းပၢင်ႁဝ်း သဵင်သူႁၢႆၼႆႉ မၼ်းဢဝ်မူၵ်းၵႂႃႇတၢႆႁီမႄႈမၼ်း မတ်ႉၵႅၼ်ႇၵႅၼ်ႇ။ ဢဝ်လုၵ်ႈတွင်းပၢၼ်ႇၶႃႈ တွင်းပၢၼ်ႇၶႃႈ ၸဝ်ႈၵၢမ်ႇၵႃႈ ပႄႉသူၸဝ်ႈၶႃႈယဝ်ႉ ၶႃႈယဝ်ႉ ဢမ်ႇပႄႉမၢၼ်ႇမၢၼ်ႇ ဢေႇဝၵၢၼ်ႇၼႆႉၵေႃႈ ၶႃႈယင်းသုမ်းယဝ်ႉ။ ႁိုဝ်လႃႇ ၶုၼ်ႁေႃၶမ်းမၼ်းၵၼ်ၵေႃႈလႆႈ ယွၵ်ႇၵႄႈလႄႈ မိူဝ်ႈလဵဝ်ၼႆႉ ပေႃးသူယွၵ်ႇၵႄႈ မၢတ်ႈသူၵေႃႈတၢႆယူႇ မႄႈမၢတ်ႈၵေႃႈတၢႆယူႇ ၽူဝ်မၢတ်ႈၵေႃႈတၢႆယူႇ ယွၵ်ႇၵႄႈလႄႈ။ ဢေႃႈ တေယွၵ်ႇမွၵ်ႈၵႃႈၶႃႈ ၸဝ်ႈၶုၼ်မိူင်းၵႆၶဝ်။ ဢမၢတ်ႈၼႆႉ ႁိူဝ်းသၢင်ႇၽေႃး 2000 လမ်း၊ မႄႈမၢတ်ႈၼႆႉ ႁိူဝ်းသၢင်ႇၽေႃး 4000၊ မႄႈ 1000 လုၵ်ႈၼႂ်းပုမ် မႄႈ 2000 လုၵ်ႈ 2000 ၼႂ်းပုမ် ပဵၼ် 6000။ ၶိင်းဢမၢတ်ႈၼႆႉ မၼ်းၵေႃႈသႅင်ၵႂႃႇ သႅင် 2000 တူဝ်မၼ်းၼမ် 2000 မႅၼ်ႈဢဝ်မိုၼ်ႇ ယူႇၼႃႇ။ ၵေႃႈလႆႈယူႇ ပေႃးၼၼ် ပေႃးယူႇယဝ်ႉ ပွႆႇဢွၵ်ႇ ယူႇယဝ်ႉ။ ဢေႃႈ ယူႇၶႃႈ ထူဝ်းလႅၵ်ႈမၢတ်ႈ ပေႃးထူဝ်းလႅၵ်ႈမၢတ်ႈဢဝ် ဢလွင်းၼၢတ်ႈတေပႄႉမႆႈ ပေႃးပွႆႇၵူၼ်းသၢမ်ပွၵ်ႈ ပွႆႇဢဝ်ၼႆ ပေႃးပွႆႇၶဝ်ၸိူဝ်းၼႆႉ ၸွမ်းၼင်ႇ ၼႃႇမေႇၼႃႇမႃႉ ႁိူဝ်းႁဝ်းၼၼ်ႉၼႃႇ ၼႃႇမေႇၼႃႇမႃႉ ႁိူဝ်းႁဝ်းၼၼ်ႉ ဢၼ်တႅမ်ႈဝႆႉ ဢၼ်တႅမ်ႈဝႆႉဝႃႈ ၽွမ်ႉမႃးဝၼ်းတီႈၼႆႈ သူမိူဝ်းပျေႃႇဝႆႉဝႆႉဝႆႉ ဢၼ်လင်ႁဝ်းသူ ပုတ်ႉတူၵ်းၽိင်ႈသိင်ႇသိင်ႇ သူမိူဝ်းပေႃးသင်ႇသၼႃႇၵူဝ်ႇပီႇၵျီးၼႆႉ သူမိူဝ်းတႅမ်ႈဝႆႉဝႆႉ သူတႅမ်ႈဝႆႉလဵဝ် ၵမ်းၼႆႉ တေပရိၶၢတ်ႈၼႆႉ ၶႂ်ႈသဵင်မႃးမႂ်း ဝၼ်းၼႆႉႁွင်ႉ ၵူၼ်းၼႆႉ ပွၵ်ႈၶိုၼ်ႈမႃး ပျွင်းႁိူဝ်းဝႃႈ ပျွင်းႁိူဝ်းဝႃႈ ပျွင်းၼႃႇၵေႃႈ လႅၵ်ႈမၢတ်ႈႁိူဝ်းဝႃႈ ပျွင်းၼႃႇပၢတ်ႈႁိူဝ်းဝႃႈ ပျွင်းဝႃႈ ပျွင်းဝႃႈ ပျွင်းလီဝႃႈ ပျွင်းလီဝႃႈ တႅမ်ႈဝႆႉဝႆႉ ဢွၼ်ဝွတ်ႈဝႆႉဝႆႉ တႅမ်ႈဝႆႉဝႆႉ ဝွတ်ႈဝႆႉဝႆႉ ဝႃႈႁိူဝ်း ဝႃႈႁိူဝ်း သင်ႇၶၼႃႇၵူဝ်ႇပီႇၵျီးဝႃႈ ဢလၢမ်းႁဝ်းၵေႃႈ ပူၵ်းလူင်းလႄႈ သင်ႇၶၼႃႇၵူဝ်ႇပီႇၵျီး ပူၵ်းၵမ်းလဵဝ် သင်ႇၶၼႃႇၵူဝ်ႇပီႇၵျီးၼႆႉ ပူၵ်းၵမ်းလဵဝ် ပူၵ်းၵမ်းလဵဝ် ဢေႃႈ ပူၵ်းယဝ်ႉ သင်ႇၶၼႃႇၵူဝ်ႇပီႇၵျီး ပေႃးလႆႈႁွင်ႉမႆႈ ပွၵ်ႈမႃးထႅဝ် ယႃႇၸဝ်ႈဝုၼ်ႇမူႇၵေႃႈမီး ႁႃႉ ႁိုဝ် သူမၢတ်ႈ သီသထေး မိူဝ်ႈလဵဝ်ၼႆႉ ႁဝ်းပဵၼ်ၵူၼ်းမိူင်းသႃႇသၼႃႇၵူဝ်ႇ ယိင်ႈဝႃႈ သူၸဝ်ႈပဵၼ်ပေႃးမႃးဝႃႈတီႈ ဢဝ်တီႈႁၼ်တၢင်းဝႆႉလူး၊ ႁဝ်းတီႈႁိူဝ်းတၢင်းပွင်ႇဝႆႉလူး။ ၵွပ်ႈပိူဝ်ႈ မိူဝ်ႈလဵဝ် ဢွၼ်တၢင်းမႆႈတၢင်းတၼ်ၼေႃႈ၊ မိူဝ်ႈလဵဝ် ႁဝ်းတီႈႁၼ်ယဝ်ႉယူႇ သၽေႃးမၼ်း ႁဵတ်းႁိုဝ် မိူဝ်ႈၵမ်းၵူၼ်းႁဝ်း သူဢဝ်သႅင်သူဢဝ်မူၵ်းႁႂ်ႈလႄႈ သူၼႄပိူၼ်ႈ ယွပ်းၶုၼ်ႁေႃၶမ်းၵမ်းၼႆႉ ယွပ်းၶုၼ်ႁေႃၶမ်းၵမ်းၼႆႉ ဢူဝ်းႁူဝ်း တေလႃႈ ယေႃးၵႄးလႃႈ သမ်ႉမႃးထႅင်ႈၵမ်းၼႆႉ ဝႃႈလႄႈ သီသထေး ၵႆႉပွႆႇသီသထေးဢွၵ်ႇမႃးၵမ်းၼႆႉ ၵူၼ်းႁဝ်း ဢၼ်မႃး 500 မီးလႂ်ၵွႆးၵွႆး ၸူးလႄႈ ႁႃၵိုတ်းဢဝ်ဝႆႉ မီး 420 ယဝ်ႉ 80 ပီလႂ် သမ်ႉၶိုၼ်းမႃးၸိူင်ႉၼၼ်မႆႈ တၢႆဢိူဝ်ႈၼႆ သူယၢမ်ႈတၢႆဢိူဝ်ႈ ႁႅမ် မၼ်းတႃၶႃၶဝ် မၼ်းတႃၶဝ် ႁဵတ်းၵူႈၸႃႉလႄႈ ႁဵတ်းၵူႈၸႃႉ ႁိူဝ်းသႃႇၽူဝ်းလႄႈ သႂ်ႇငိုၼ်းမႃး မႃးၼႃႇ ၼိုင်ႈၵေႃႉ 80 လမ်း 80 လမ်း သူတေလႆႈသႂ်ႇ သမ်ႉဝႃႈထႅင်ႈဝႆႉ 10 လႂ် 800၊ 10 လႂ် 800 တႃႇ 80 ၵႂႃႇထႅင်ႈၵမ်းၼႆႉ မႂ်းႁူဝ်ၵေႃႈ မိူဝ်းၵႃႈၼႆႉ ၵႃႈလဵၼ်ႈၽၢၼ်မူတ်း ၵမ်းၼႆႉ ဢႃးလူဝ်း ၵႂႃႇလီၼႃႇ ၵမ်းၼႆႉ မိူဝ်းၵႃႈၼႆႉ ၵႃႈလဵၼ်ႈၽၢၼ်သေ ၵမ်းၼႆႉ လူဝ်ႇလွင်ႈၵႃႈငူး ၵႃႈၵႆႇ ၵႃႈၵႆႇ ၵႃႈပဵတ်း သမ်ႉပေႃးဢမ်ႇၵိုတ်းဢမ်ႇၵျၢၼ်ႇ ၵမ်းၼႆႉ မီးဝၢၼ်ႇယွၵ်ႇၵေႃႈ ဝၢၼ်ႇမႃးသႂ်ႇ မီးမေႃႈယွၵ်ႇၵေႃႈ မေႃႈမႃးသႂ်ႇ ၽၢၼ်တင်းမိူင်းထႅင်ႈၵမ်း ၵမ်းၼႆႉ ၼႆႉ ၵမ်းၼႆႉ လႆႈၶဵမ်ပိူၼ်ႈမႃး ပိူၼ်ႈလႆႈထႆႁဝ်းၵႂႃႇၼေႃႈ ၼႆၼႃႇ ပေႃးလႆႈထႆၶၢၼ်ၸႂ်ဝႆႉ ၵမ်းၼႆႉ ပိၺ်ႇၺႃႇ ပိၺ်ႇၺႃႇ ဝႃႈၼၼ်ၼႃႇ ၵွပ်ႈပိူဝ်ႈ ဢလွင်းၽြႃးပဵၼ်ၸဝ်ႈ လႆႈပႃးႁူႉသုတ်ႉတႃႉ ပိူၼ်ႈယႂ်ႇလူးမႆႈ ယဝ်ႉ ၵမ်းၼႆႉ ၵမ်းၼႆႉ ဢလွင်းၸွင်ႇမႃး ပိူၼ်ႈၼၼ်ႉယဝ်ႉ ၼႆႉဝႃႈ ဢူႈ ၵႂၢတ်ႇပိူင်ႇမိူင်း မိူင်းၵလိင်ႇၵလိၼ်ႇ ၶိုၼ်းဢၢပ်ႈပၼ်မၼ်းၸဝ်ႈ ၵမ်းၼႆႉ ဢၢပ်ႈပၼ်ၸဝ်ႈၶႃႈယဝ်ႉ ၸဝ်ႈၼႆႉ လႅပ်ႈၼႃႇၶႃႈ။ ပေႃးဢၢပ်ႈပၼ်ၵေႃႈ ၵေႃႈသွၼ်သုင်းမႃးယူႇ ၵေႃႈသုင်းမႃးပၼ်သိၼ်ႁၢမ်ႈ ၵႃႈသွၼ်ပၼ် လေႃႇ ၶေႃႈမၢတ်ႈၵႂၢမ်းပၼ်ၶဝ် သွၼ်ပၼ်တၢင်းလိၵ်ႈလၢႆးပၢႆပေႇၶဝ် သွၼ်ပၼ် ပိၺ်ႇၺႃႇထရသၶဝ်ၵေႃႈမႆႈ ပေႃးသွၼ်ယဝ်ႉ ၶိင်းသထေးၵေႃႈ လႆႈႁၼ်မေးမၼ်း ၼမ်ႉတႃပေႃးတူၵ်းၵေႃႈ ၵမ်းၼႆႉ မေးမၼ်းၵေႃႈ လႆႈႁၼ်မၼ်း ၼမ်ႉတႃပေႃးတူၵ်းၵေႃႈမႆႈ မႃး 16 ပၢႆ ပေႃးပၢႆ 2 ပီယဝ်ႉၼႃႇ 16 ပၢႆ 2 ပီယဝ်ႉၵေႃႈမႆႈ ၶိင်းသထေးႁႆႈတေႃႇမေး ၵႂႃႇၵေႃႈမႆႈ ၵူၼ်းလူင်ၵူၼ်းလၢဝ်ထမ်ႇမ ဢူၺ်း မႃးတူၵ်းထွင်ႇလႆႈပဵၼ် 16 17 18 ပီ ၼၢႆးသထေး မိူၼ်ၵၼ်ၼႃႇ ၶိင်းလွႆသထေး မိူဝ်ႈၼၼ်ႉ ႁဝ်းတူၵ်းထွင်ႇၵေႃႈ ၸွမ်းယုင်ႈယိင်းႁဝ်း သူၶႂ်ႈႁူႉ ဢူဝ်ႈလူဝ်း ႁႆႈတေႃႇၵၼ် ပေႃႈမႄႈၵၼ် ပေႃးၼၼ်ယဝ်ႉၵေႃႈ မိူင်းမႃးလႆႈၵမ်ဢဝ်ၶုၼ်ႁေႃၶမ်း ဢၢပ်ႈပၼ်မႂ်းၶိုၼ်းယဝ်ႉ။ ၵူၺ်းၵႃႈ ၵူၼ်းၼႆႉ ၶႂ်ႈၵႂႃႇၸွမ်းၵဝ် ၵႂႃႇၵႃႈႁိုဝ်ပဵင်း ၵဝ်တေမိူင်းမႂ်ႇ ၵဝ်ပဵၼ်ၶုၼ်ႁေႃၶမ်းမိူင်းမႂ်ႇ ၼႃႈမႄႈၼႃႈမႃႉ ပဵၼ်ၸရႃႇလဵတ်ႈ တိူင်းဝႃႈ ဝဵင်းတူၼ်ႈယွင်ႇဝႃႈ သူၵႂႃႇႁူႉတီႈပွင်ႇတီႈလႅင်းမၼ်းၵေႃႈ ၵဝ်တေမိူဝ်းယဝ်ႉၼႃႇ ၵဝ်မိူဝ်းယဝ်ႉ ႁဵတ်းဢဝ်ၶူဝ်းငိုၼ်းၶူဝ်းၶမ်း ပဵၼ်ငၢမ်းငၢမ်းၼႆႁွင်ႉ လူဝ်ႇဝႃႈသင်ဝႃႈ ၵမ်းၼႆႉ ဢၼ်ဝႃႈ ဢဝ်ငိုၼ်းဢဝ်ၶမ်းမိူဝ်းမူတ်းဢႃႈ ၵမ်းၼႆႉ ဢဝ်မိူဝ်းသဵင်ႈယဝ်ႉ ယူႇမိူင်းၼႆႉ ၽၢၼ်ၵႂၢႆး ၸႂ်ႁႂ်ႈႁၢင်ႈ ၽႂ်မိူဝ်းၸွမ်းမိူင်း ဢလွင်းသမ်ႉပၼ်ၶိုၼ်းငိုၼ်းၶိုၼ်းၶမ်းၼႆႉ ပေႃးလႆႈမႃးသႂ်ႇႁဵင် ဢလွင်းပၼ်ၶိုၼ်း 800 ပေႃးလႆႈမႃးသႂ်ႇမိုၼ်ႇ ဢလွင်းပၼ်ၶိုၼ်း 8000၊ ပေႃးလႆႈမႃးသႂ်ႇသႅၼ် ဢလွင်းပၼ်ၶိုၼ်း 80000 ႁႂ်ႈလႆႈ။ ပေႃးမိူဝ်းၸွမ်းၸဝ်ႈၵမ်းၼႆႉ ပေႃးဢမ်ႇမိူဝ်းဢမ်ႇၺႃးသင် ၵမ်းၼႆႉ ပေႃးၵဝ်လႆႈမိူဝ်း ၵဝ်မိူဝ်းၸွမ်း မိူဝ်း မိူဝ်းၸွမ်း ၵဝ်မိူဝ်းၸွမ်း မိူဝ်း မိူဝ်းၸွမ်း ႁႂ်ႈႁွင်ႉ ၼႂ်းမိူင်းၵလိင်ႇၵရႄႇ လႆႈၶိုၼ်ႈၶိုင်ႈ တမ်းမီးၼႃႇ ၵမ်းၼႆႉ။ ပေႃးမိူဝ်းၽႅဝ်မိူင်းသင်ၶၼႃႇၵူဝ်ႇ မိူင်းသင်ၶၼႃႇၵူဝ်ႇ ဢလွင်းဢဝ်မိူဝ်းဝႃႈမႆႈ ၵဝ်တေမိူဝ်းတီႈဝၢၼ်ႈမႂ်ႇမိူင်းမႂ်ႇၵေႃႈ ႁဝ်းယဝ်ႉၼႆ ႁဝ်းၶႃႈယွၼ်းၸွမ်းမိူဝ်းၶႃႈ ယွၼ်းမိူဝ်းၸွမ်းဝၢၼ်ႈမႂ်ႇမိူင်းမႂ်ႇၶႃႈ မိူဝ်းၼႆႉၵေႃႈ သမ်ႉမိူဝ်းသၢမ်ပုၼ်ႈပုၼ်ႈၵေႃႈ ဢမ်ႇၵိုတ်းလိူဝ်ၵမ်းၼႆႉ။ သမ်ႉမိူဝ်းၽႅဝ်ပီႈၸႂ်လႆႈတိူင်းၼႆႉ ယဝ်ႉ ႁဵတ်းလိၵ်ႈသၢင်ႈဢၢႆႈ ပေႃႈၽႂ်မႄႈမၼ်း ဢူႈၽႂ်မႄႈမၼ်း ႁွင်ႉမႃးလႄႈ ႁွင်ႉမႃးလႄႈ မႃးၵႅတ်ႇပဵၼ်ဝဵင်းၵေႃႈမႆႈ မႃးႁဵတ်း 500 ဝဵင်းၵေႃႈမႆႈ ၼိုင်ႈၵေႃႉ ၼိုင်ႈၵေႃႉ ၽူဝ်ၵေႃႈမႄႈ တေပဵၼ်ၶုၼ် တေပဵၼ်ၶုၼ်ပိူၼ်ႈၼိုင်ႈပႃး ၼိုင်ႈဝဵင်းၼၼ်ႉ ႁိူဝ်ႈမၼ်းသမ်ႉ ၼိုင်ႈဝဵင်းၼၼ်ႉ သမ်ႉမီးလၢႆ သမ်ႉတေမီးလၢႆပွၵ်ႉ ၼိုင်ႈပွၵ်ႉၼၼ်ႉ ႁိူဝ်ႈသမ်ႉမီးယူႇၼႃႈတွင်း လင်ႁိူၼ်းမၼ်းမီးယူႇ 5555 လင် တွင်ႈတေပဵၼ်ၼိုင်ႈပွၵ်ႉ ၼိုင်ႈဝဵင်းၼၼ်ႉ ႁိူဝ်ႈသမ်ႉမီး 500 ပွၵ်ႉ သမ်ႉတေမႆႈႁေ ၵႃႈတေႃႇ ၵႃႈတေႃႇတီႈယဝ်ႉၵေႃႈမႆႈႁေ မၢႆဢွၵ်ႇ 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 ၵေႃႈမႆႈ ဝတ်ႉ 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 ယဝ်ႉ ၸိူဝ်းၶဝ်ၶုၼ်ႁေႃ ၸိူဝ်းၶဝ်ပဵၼ် မႃးၸွမ်းမၼ်း 500 ၵေႃႈ ပဵၼ်ၶုၼ်ႁေႃၶမ်းမူတ်းမူတ်းယဝ်ႉ။ မၼ်းလႆႈမႃးပဵၼ်ပရိၵ်ႈ ဢေႇၵရဵတ်ႈ ဢေႇၵရဵတ်ႈ မႃးပဵၼ်ၸဝ်ႈႁေႃသႅင်ပႆလႄႈ ၵမ်းၼႆႉ ပေႃးၼၼ်ယဝ်ႉ ၵမ်းၼႆႉ ပေႃႈၽႂ်မႄႈမၼ်း ဢူႈၽႂ်လၢင်းမၼ်း လုၵ်ႈ ပီႈၽႂ်ၼွင်ႉမၼ်း ၵမ်းၼႆႉ ဢၼ်ၼႆႉ ၶဝ်သတၢင်းသဵင်ၶဝ် ၶဝ်ၵႂႃႇတႄႇဝၢၼ်ႈမႂ်ႇမိူင်းမႂ်ႇ ပဵၼ်ၶုၼ်မူတ်းယဝ်ႉဝႃႈ ဢၼ်သမ်ႉပေႃးၼမ်ႉတႃတူၵ်းမုၵ်ႉတႃ ပေႃးယႂ်ႇၶေႃးၶူမ်ယွၼ်ႉၶဝ်ၵႂႃႇတႄႉၵႂႃႇ ဢဝ်ဝႆႉႁႅၼ်းငိုၼ်း ႁႅၼ်းဢဝ်ၶူဝ်းငိုၼ်းၶူဝ်းၶမ်းႁိူဝ်း ႁႅၼ်းႁိူဝ်းႁႅၼ်းယဵၼ်းၶဝ်ၵႂႃႇ ဢဝ်ႁိူၼ်းဢဝ်ယေးၶဝ်ၶၢႆပၼ်ပိူၼ်ႈႁႂ်ႈလႆႈၵႂႃႇ ၵူၺ်းၵႃႈဝႃႈ ၵႂႃႇတၢႆသူလႃႈ ၵႂႃႇမူၺ်ႉသူလႃႈ ႁိူဝ်း ၽိူဝ်ႇပိူၼ်ႈသမ်ႉၵႂႃႇမႃး ႁူဝ်ၶဝ်သမ်ႉၶႆႈ သမ်ႉမီးလူမ်းၼၢဝ် ၶဝ်ၵေႃႈ ႁိူဝ်းသမ်ႉတၢႆ ႁိူဝ်းသမ်ႉလႆႈၵႂႃႇဝႃႈႁေး ဢမ်ႇလႆႈၵႂႃႇၺႃးမိူင်းမႂ်ႇ ဢမ်ႇလႆႈၵႂႃႇၺႃးတီႈမႂ်ႇ ၸိူဝ်းဢၼ်ၶဝ်မင်ႇၵလႃႇ ၸိူဝ်းပိူၼ်ႈတၢႆၼႆႉ ၽိူဝ်ႇဝႃႈ ၶၢဝ်ႇငၢဝ်းဝၢၼ်ႈမႂ်ႇမိူင်းမႂ်ႇပေႃႇယဝ်ႉ ဝၢၼ်ႈမိူင်းမိူင်းသႂ်ယဝ်ႉ ႁႂ်ႈယၢင်ႇ ၸဝ်ႈတေႃႇၽူႈႁုင်းၶဝ် ၵႂႃႇပဵၼ်ၸဝ်ႈဝၢၼ်ႈပွင်မိူင်း ပတိသထေး ဢေႇၵရိတ်ႈ ႁေႃသႅင်ဝႃႈ ၵျႃႉတႄႉႁေၼႆၵေႃႈ ပေႃးၶဝ်ဢၢင်ႈၵႂႃႇၵေႃႈ သမ်ႉတၢႆ ဢၢင်ႈၵႂႃႇၼႂ်းမိူင်းၽုၵ်ႈၵေႃႈ သမ်ႉတၢႆမိူဝ်ႈၼႆႉ ၶဝ်ၵေႃႈလႆႈ ဢၼ်ၸႂ်ႉတၢႆ ယဝ်ႉ ဢၼ်ၸႂ်ႉယူႇလီၵိၼ်ဝၢၼ်တႄႉ ၵမ်းၼႆႉ ၼၢဝ်ၵေႃႈသမ်ႉၶႅၼ်းဝႃႈ တွင်ႉၵႅၼ်းၵေႃႈသမ်ႉသႃႇဝႃႈ ၽိူဝ်ႇၶဝ်တေၵႂႃႇမႃး သမ်ႉပဵၼ်သင်ဝႃႈ ၶုမ်ဝႃႈပဵၼ်မၼီႇၶုၵ်ႉၵေႃႈ လုၵ်ႉလႆႈၵႂႃႇဢမ်ႇလဵဝ်ႁေး ၵႂႃႇယဝ်ႉ တၢင်းယိင်းတၢင်းၸၢႆး တၢင်းၵႂၢႆးတၢင်းဝူဝ်း ၵမ်းၼႆႉ လူႇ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  မိူင်းၽွင်းမႃးဝႃႈ တီႈၵေႃႈၵႂႃႇၶိုင်ႈပၢႆ ၵမ်းၼႆႉ ႁဵတ်းၼႆၼႃႇ ၵမ်းၼႆႉ ငၢႆႈငၢႆႈ သၢမ်မိူင်းလူႇမႃးၸုၼ်ႉမိူင်းလဵဝ်ၵူၺ်းယဝ်ႉၼႃႇ။ ၵိုၼ်းဝႃႈၵိုၼ်း ၵမ်းၼႆႉ ဢလွင်းတေႃႇၽြႃးပဵၼ်ၸဝ်ႈ တေႃႇပုတ်ႉထမျႃႉတႃႇ တေႇသၼႃႇဢွင်ႇထူၼ်ႈသဵင်ႈ တေႇသၼႃႇဢွင်ႇထူၼ်ႈသဵင်ႈ ၵႅၼ်ႇလိူဝ်ၵႄႇ ၶႃႈလွင်းၵေႃႈ ၸွင်ႇမိူဝ်းပၢင်းဢဝ်ၶုၼ်ၼႆလီၼေႃႈ ယႃႇသေလႄႈ မႃးတင်ႈၵျွင်းမျၢတ်ႈယဝ်ႉ။ ႁဵတ်းပဵၼ်ၵျွင်းငိုၼ်းၵျွင်းၶမ်း ပုၵ်ႉၵတမ်းဢိင် ၽႅင်ၽူၺ်သႅင် မႆႉလမ်းထႄႉယွင်ႈပႅင်ဝႃႈ ၸွင်ႇဝႃႈမႃးတၢင်ႇဝႃႈ ပဵၼ်သရႃႇတိူင်းမိူင်း ၶမ်းတူၼ်ယွင်ႈ ဢဝ်တင်းၵျွင်းသွင်ဝေႇလၽုင်ၵၢင် ၼင်ႇၵႃႈႁဵတ်းမႅင်ႇၵျွင်း ၸဝ်ႈယႃႇသေၵႃႈ ၸိုၼ်ႈယဵၼ်ဢေႇ ၼႃႇထႃႇၵေႃႈ ၵႆႇသိၼ်ႁႃႈ တီႈမိူဝ်ႈပၢၼ်ၵွၼ်ႇ ၶိုၼ်းဝၢႆးႁေႃး ပဵၼ်ၸႃႉလဵတ်ႈတိူင်းမိူင်းၶမ်း ပဵၼ်ဢၼ်ၵတ်းယဵၼ်ၶႅၼ်းဢေႇ ၽေးသႅၼ်ဝႆႉၵႂၢင်ႈ မိူင်းၶမ်းၵႅၼ်ႇတၼ် မိူင်းၶမ်းလီမႃးတၢၼ်ႇ ပိုၼ်ၽေးသိူဝ်လွၼ်ႉယဝ်ႉ။ ၸွင်ႇဝႃႈ ၵူၼ်းႁဝ်းၼႆႉ ပေႃးဢဝ်ၵၼ်ပဵၼ်ၵၼ် ၽွမ်ႉၽေႃး ပေႃးၽွမ်ႉလႆႈၸႂ်ၵၼ် မၼ်းၸိုင်လီမႃးလွႆးလွႆး ၵေႃႈယိူင်ႈၽၵ်းၼွႆႉၶိုၼ်ႈၶႃႈယဝ်ႉ။ တိုၼ်းၵႂႃႇၽၢႆႇၼိုင်ႈ တိုၼ်းၵႂႃႇၽၢႆႇၼိုင်ႈ ပေႃးၽုၼ်ႇမၼ်းၵေႃႈလီ ပီမၼ်းၵေႃႈၵျႃႉ တီႈမၼ်းၵေႃႈ ထႃႇၼႃႉမၼ်းၵေႃႈလီ ပေႃးၼႆၸိုင် ဢမ်ႇယုပ်ႈဢမ်ႇယွမ်းၵေႃႈ မိူၼ်ၼင်ႇၽၵ်းၼွႆႉ မွင်းၽုၼ်ႇယွႆႈထႃႈမူး ယႃႇပေၸုင်လႃႈ တူၵ်းၵႂႃႇ မၼ်းၸၢင်ႈၶဵဝ်ဝႆႉၸၢဝ်းငဝ်းၶိူဝ်း ၵေႃႈၸိုင်ၸၢင်ႈတိူၼ်ယၢဝ်း ၶၢဝ်းၵေႃႈၸိုင်ၸၢင်ႈၵွႆႁႄႉၼၢၼ်း မၼ်းၸိုၼ်ႈမၼ်းသၢၼ်ယဝ်ႉ။ ၸွင်ႇဝႃႈ ထႃႇၼႃႇထႃႇၼီႇ တႄႉပီႈမႃးပဵၼ်ၸရႃႇလိတ်ႉ မိူင်းၸဝ်ႈၶျႃႉမီးၶျႃႉ လွင်ႈၸဝ်ႈၸၢႆးလီ ဢလွင်းၸဝ်ႈမၢၼ်ႇမၢၼ်ႇ ပဵၼ်တၢင်းပတိသၼိတ်ႉ ဢေႇၵရိတ်ႉ ၸဝ်ႈပႃႈၼင်ႈၸမ် ၸွင်ႁေႃလွတ်ႈ ထီႇၸဝ်ႈႁၢႆးဝီ ပဵၼ်တၢင်းၸဝ်ႈၵၢမ်ႇမၢၵ်ႈၶုင်မၢၵ်ႈမၢၼ်ႇမၢၼ်ႇ ဢေႇဝၵၢၼ်ႇ ၵႂၢင်ႈပွၼ်ႈတွင်းၶီႇ ၸွႆႈၵမ်ၼႆႉ ၼိထိတမ်ႇပရိပုင်ႇၼမ်သုတ်းၶၢၼ်း ၼိထိတမ်ႇပရိၼုင်ႇပုၵ်ႉတၢၼ်း တွႆႇၶမ်းလႅင်သႅင်လၢဝ်ၽေႃးလႃး ႁေႃးမႃးၵျႃႉယုတ်ႈၶိုၼ်ႈၸေႇ တွႆႇသႅင်ၶမ်းလႅင်ဢလွင်း ယၢမ်းၽွင်းဢွၵ်ႇတၢင်းၶီႈလႄႈ ၵမ်းၼႆႉ သုၶၶျၢမ်းၶျႃႇ ပဵၼ်ၸရႃႇလႄႈ တိူင်းမိူင်းၸဝ်ႈမၼ်းငၢႆႈငၢႆႈ ၸွင်ႇဝႃႈ မိူင်းၽွမ်ႉလူၺ်ႈၸႂ်ၵၼ်လႆႈ ၵူၼ်းၵဝ်ႇၽွမ်ႉႁၼ်ပၢႆႈ ၸွင်ႇဝႃႈ ၵူၼ်းမႂ်ႇလႆႈယူႇတီႈမိူင်းၸဝ်ႈမၼ်းငၢႆႈငၢႆႈၼႆဢေႃႈ။ ၸွင်ႇဝႃႈ တွင်ႇၼႃးသၢင်ႈလႄႈ ၶုၼ်ဢေႃႈၼၢင်းဢိူၺ်း ၵဵပ်းပႃးသၢင်ႈလီလီလႄႈ မႄႈသီသွင်ႁူတွင်းၽင်တႃႉ ၵူၼ်းႁဝ်းၼႆႉ ပေႃးၽွမ်ႉလူၺ်ႈၸႂ်ၵၼ် တူၺ်းႁၼ်ပၢၼ်ဢွၼ်လွင်း ၶမ်းဝၼ်းၶိုၼ်းမၼ်းၶိုၼ်းၼမ်ၼႃႇယဝ်ႉ။ မိူဝ်ႈတႄႇၸႃႉငၢႆႈယႃႇလႄႈ မိူဝ်ႈတႄႇၸႃႉတထွင်ႇ တင်းယိင်းတင်းၸၢႆး ဝၼ်းငၢႆႈၵေႃႈ ပေႃးတၼ်းသႅင်သေ ဢလွင်းမျၢတ်ႈၵႂၢင်ႈ ဢလွင်းမျၢတ်ႈၵႂၢင်ႈ လွင်းၸဝ်ႈၸိူဝ်ႉၶိူဝ်းမျၢတ်ႈ မီးဢူဝ်းၽီ လွင်ႈတၢင်းလီ မီးလွင်ႈပိၼ်ႇၸႃႇလႄႈ ယီႈပဝ်ႇသိၼ်ၸႅင်ႇငႃး ပႃးတြႃးႁေႃးမႄး ၸေႃးထေးမုၼ်ၸိူဝ်း မုၼ်သိူဝ်းၸႂ် ၶမ်းဝၼ်းၼႂ် သုၶမင်ႇၵလႃႇ ၸွင်ႇဝႃႈ ၵမ်းၼႆႉ ၼိထိတမ်ႇပရိၼုင်ႇၼမ် လုၵ်ႈလီၵႃႈၸဝ်ႈ ဝႆႉသေၼိုင်ႈလူးၵွၼ်ႇ သွၼ်ဢၽႃႇ ၵွႆးၵႃႈ ၵူၼ်း 500 ၵၼ် မႃးပဵၼ်ႁၢၼ်းတႃႇ 500 ဝႃႈ ၵွႆးၵႃႈ မီးယိင်း 500 ၵေႃႈ မႃးပဵၼ်ၼၢင်းၸိူဝ်းမီးၼႃႇၵေႃႈ တႃႇမီး 500 ၼႆၵႃႈ ၵႂႃႇၸွမ်းမႃး ၸဝ်ႈၶဝ်ႈသူႇၼိပ်ႉပၢၼ်ႇ ၽႃႇတီႇတဵင်ႇၶေႇမႃး လႆႈၸွမ်းၵႂႃႇ မိူဝ်ႈၼိပ်ႉပၢၼ်ႇ ၸီႇယဵၼ်ငိမ်း သိမ်းၸရၢင်း လုၵ်ႈၶၼ်ငဝ်း သိမ်းၸရၢင်း သိမ်းၸရၢင်း ယူႇၶၼ်ငဝ်း ဢၼ်ပရိပၢၼ်ႇ ၵိုတ်းပိုၼ်းလူးႁဝ်း ၸွင်ႇဝႃႈ သိၵျႃးၼၼ်ႉ မႃးပဵၼ်ၸဝ်ႈလုၵ်ႈထႃႇ ယႃႇသေၸဝ်ႈၼၼ်ႉ မႃးပဵၼ်ၸဝ်ႈသႃႇရိပုတ်ႉတရႃႇ ဢၼ်ၼႃႇ မေးၸဝ်ႈပဵၼ်ၸႃႇမရီႇ မႃးပဵၼ်ယသေႃး ၼင်ႇပေႃးၸဝ်ႈၶိင်းၵုင်ႇဝႃႈၼၼ်ႉ မႃးပဵၼ်သုၵ်ႉထေႃး မေးၸဝ်ႈၼၢႆးၸိူၵ်ႈၼၼ်ႉ မႃးပဵၼ်သီႇရိမႃႇယႃႇ ၵွႆးၵႃႈ ဢုမေႇၼႃႇ မႃးပဵၼ် ၸႃႇတၵပတိၼတိၵေႃးမႃႇ ၸႃႇတၵပတိၼတိၵေႃး သရမႃႇမင်ႇၵေႇ ၼႄၵႂႃႇၵျွင်းဢယႃႇ တႅင်ႇလၢတ်ႈၵေႃႈလႆႈ ထႃႇမီးၸဵမ်မဵဝ်းၼႃႇႁႆႈ သၢႆၼမ်ၵၢမ်ႇၸဝ်ႈႁေႃးသွၼ် ဢွၼ်လီဢွၼ် ဢွၼ်လီဢွၼ် လႆႈၵႃႈပူႇတၢင်းၶီႇ ၸွင်ႇဝႃႈ ၵမ်းၼႆႉ ဝၢင်းယိုတ်ႈယၢဝ်း ၵိုတ်းတႆးသေပီႈၸီႇယဝ်ႉ သၢမ်ပဵၼ်ၵွင်မူးၵူဝ်ထီး ၶမ်းသုတ်းၽႅင်ၼေႃႈ သီထႅင်ႇ သီသႅင်ပုၵ်းတမ်းယဝ်ႉ ဝႃႈၵႃႈတၵႃႇၶဝ် ၶုၼ်ထမ်းၼၢင်းသိၼ်ၼေႃႈ ၽႂ်ၵေႃႈ ထတ်းထိၼ်ၸၢင်ႈၵွင် ထတ်းတႃႇထိၼ်ၸၢင်ႈၵွင် မႃးၽႅဝ်ၼႂ်းၵျွင်းလင်လွင်ႈ တီႈႁွင်ႈတၼ်းယိင်း မိူင်းပဵင်းၵဵင်းတုင် ၶုၼ်ၽုင်ၼႃႇ မႄႈပွင်ၼၢင်းၼုမ်ႇ မႃးလွင်ႈမႃးတၢၼ်း ဢၶႃႇၼၢင်းၶဝ်တင်းလၢႆ ပဵၼ်သၢႆဝႅင်းဝွၼ်း မိူင်းယူၼ်းမိူင်းၶိုၼ်ႈ ၽိုၼ်ၼႃႈလိၼ် ၽႂ်ၵေႃႈဢွၼ်ၵၼ်ၵိၼ်ၵိၼ်တၢၼ်းတၢၼ်း ဢၶႃႇၶိင်ႇၽွင်ၼႆလႄႈ သုၶၶျၢမ်းၶျႃႇ သုၶမင်ႇၵလႃႇ ၼႄၵႂႃႇၵူႈၶုၼ်ၵူႈၼၢင်း မိူဝ်ႈတၢင်းၼႆႉ ၽႂ်ၵေႃႈသွင်ႇပွင်မိူဝ်း ယိုဝ်းၶိုဝ်းတၢင်ႇႁူဝ် ၵူႈၼုမ်ႇၵူႈထဝ်ႈ ဢၼ်ဢလွင်းတႄႉ မႃးပဵၼ်ၽြႃးပဵၼ်ၸဝ်ႈ ၽႂ်ၵေႃႈသုၶၶျၢမ်းၶျႃႇမင်ႇၵလႃႇ ပၼ်ၵူႈၼုမ်ႇၵူႈထဝ်ႈ ႁႂ်ႈလႆႈယူႇယုၼႃႇ ႁႂ်ႈလႆႈယူႇလူၺ်ႈဢႃႇယုၼႃႇ သုၶၶျၢမ်းၶျႃႇ မိူၼ်ၼင်ႇတြႃးႁေႃးလႄႈ ႁေႃးလၢတ်ႈတႄႉယဝ်ႉ လူၺ်ႈတႃႇ မုၼ်ႁေႃး။